မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၼႆႉၶႃႈၼေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ယွၼ်းႁႂ်ႈၵူႈၵေႃႉ ၵၢမ်ႇလီမီးမင်ႇၵလႃႇၶႃႈ။ ပဵၼ်ၶၢဝ်ႇလၢၵ်ႇလၢႆးၶႃႈ။ ဝူဝ်းမႄႈတူဝ်ၼိုင်ႈ ၵိူတ်ႇလုၵ်ႈပွၵ်ႈလဵဝ်ၵူၺ်း လႆႈလုၵ်ႈသီႇတူဝ် ဝႃႈၼင်ႇၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 ပီ 2025 တီႈႁိူၼ်းလင်ၼိုင်ႈ ပဵၼ်ႁိူၼ်းမၢႆ 22 မူႇတီႈ 4 ဢိူင်ႇၶူၵ်ႉယၢင်ႉ ၸႄႈဝဵင်းပႃႇၶူၼ်ၶျႆး ၸႄႈတွၼ်ႈပူႇရီႇရမ်ႇၶႃႈ။ ၵူၼ်းဝၢၼ်ႈၶဝ်ဝႃႈ မီးမႄႈဝူဝ်းတူဝ်ၼိုင်ႈ ၵိူတ်ႇလုၵ်ႈ ၵိူတ်ႇပွၵ်ႈလဵဝ်ၼႆႉ သီႇတူဝ်ၶႃႈ။ ဝူဝ်းတူဝ်ၼႆႉ ပဵၼ်ဝူဝ်းသီၶၢဝ် ဢႃႇယုမီး 6 ပီ။ ၸဝ်ႈမၼ်းၼႆႉၵေႃႈ တင်ႈၸိုဝ်ႈပၼ်ဝႃႈ ၸဝ်ႈၵႃႇဝၢဝ်ႇၼႆဢေႃႈ။ တိုၵ်ႉၵိူတ်ႇလုၵ်ႈၵူၺ်း ၵိူတ်ႇပွၵ်ႈလဵဝ်လႆႈသီႇတူဝ် ၵူၺ်းၵႃႈဝႃႈ လုၵ်ႈမၼ်းၼႆႉ လူႉသဵင်ႈၵႂႃႇၼိုင်ႈတူဝ် မိူဝ်ႈလဵဝ်ၵေႃႈ လိူဝ်ယူႇသၢမ်တူဝ်။ သၢမ်တူဝ်ၼႆႉၵေႃႈ တေလႆႈဝႃႈ ၵႅၼ်ႇၶႅင်လီၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ ၼၢႆးဝတ်ႉထၼႃႇ ဢႃႇယုလႆႈ 53 ပီ ပဵၼ်ၵူၼ်းတီႈဢိူင်ႇၶူၵ်ႉယၢင်ႉ ၶူၵ်ႉယၢင်ႉၼေႃႈ ၸႄႈဝဵင်းပႃႇၶူၼ်ၶျႆး ၸႄႈတွၼ်ႈပူႇရီႇရမ်ႇ ဢၼ်ပဵၼ်ၸဝ်ႈဝူဝ်းၼႆႉၵေႃႈ ၶႆႈၼႄဝႃႈ ဝူဝ်းတူဝ်ၼႆႉၼႆႉ ၸင်ႇႁႃသိုဝ်ႉမႃးလဵင်ႉလႆႈမွၵ်ႈ 1 ပီၸိူဝ်းၼႆႉ ယွၼ်ႉပိူဝ်ႈဝႃႈ ပေႃႈၼႆႉၵေႃႈ ၶႂ်ႈလဵင်ႉဝူဝ်းမႃးလၢႆပွၵ်ႈလၢႆၵမ်းယဝ်ႉၼၼ်ႉၼႃႇၼေႃႈ ၵေႃႈၸင်ႇလႆႈတႅပ်းတတ်းၸႂ် ႁဵဝ်ႇၵေႃႈသိုဝ်ႉဝူဝ်းတူဝ်ၼႆႉမႃးလဵင်ႉၶႃႈ။ ႁဵဝ်ႇၵေႃႈလဵင်ႉမႃး လဵင်ႉမႃးၶႃႈ တေႃႇပေႃးထိုင်ဝူဝ်းတူဝ်ၼႆႉပႃးတွင်ႉၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၵေႃႈ ပဵၼ်ပေႃႈမၼ်းၸၢႆးၼႆႉၵေႃႈ သမ်ႉဢမ်ႇယူႇလီသေ လႆႈၶဝ်ႈႁူင်းယႃၶႃႈ။ မိူဝ်ႈၽွင်းတီႈယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉ ၵေႃႈပဵၼ်ပေႃႈမၼ်းၵေႃႈလၢတ်ႈဝႃႈ ၶႂ်ႈမီးဝူဝ်းႁေလၢႆလၢႆတူဝ်ၵူၺ်းယဝ်ႉၼေႃႈ ၼႆဝႃႈ။ ၵမ်းၼႆႉမၼ်းၸၢႆးၵေႃႈၶိုၼ်းတွပ်ႇဝႃႈ ဢူဝ်း လွႆးလွႆးဢိူဝ်ႈ ပေႃႈဢိူဝ်ႈ ဢဝ်ဢဵၼ်ဢဝ်ႁႅင်းဝႃႈ မိူဝ်ႈလဵဝ်တႄႉၵေႃႈ ဢဵၼ်ႁႅင်းငိုၼ်းၵေႃႈမီးဢေႇ ႁဵတ်းၼႆဝႃႈၼႃႇ။ လိုၼ်းသုတ်းၶႃႈ ၽိူဝ်ႇဝႃႈထိုင်မႃးမိူဝ်ႈပၢႆလိူၼ်ထူၼ်ႈ 2 ၼၼ်ႉ ပေႃႈမၼ်းၸၢႆးၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ။ ႁဵဝ်ႇၵေႃႈ ပၢင်မႃႇသႃႇ ႁႅၼ်းပၢင်မႃႇသႃႇ ၸွမ်းၼင်ႇၾိင်ႈထုင်းသေလႄႈ ပူၼ်ႉၶၢပ်ႈတူဝ်ၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2025 ၼႆဢေႃႈ။ ၽိူဝ်ႇဝႃႈထိုင်မႃး ၵၢင်ၶမ်ႈၵၢင်ၶိုၼ်း ဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ဢၼ်ၸဝ်ႈၵႃႇဝၢဝ်ႇၶႃႈၼေႃႈ ဝူဝ်းမႄႈတူဝ်ၼႆႉၼႆႉၵေႃႈ မၼ်းၵေႃႈၵိူတ်ႇလုၵ်ႈၼၼ်ႉၶႃႈၼႃႇၼေႃႈ ၵိူတ်ႇလုၵ်ႈ ၵူၼ်းဝၢၼ်ႈၶဝ်သင်ၶဝ် ပိူၼ်ႈၵေႃႈမႃးၸွႆႈမႃးတူၺ်းၸိူင်ႉၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ၵိူတ်ႇဢွၵ်ႇမႃးၼိုင်ႈတူဝ်ၶႃႈ။ ၵူၼ်းဝၢၼ်ႈၶဝ်ၵေႃႈဝူၼ်ႉဝႃႈ ဢိူဝ်ႈ ယဝ်ႉယႃႇလီငၢမ်းယဝ်ႉၼေႃႈ ၵွပ်ႈပိူဝ်ႈဝႃႈ ဝူဝ်းၼႆႉၵေႃႈ ၶဝ်တေၵိူတ်ႇလုၵ်ႈၼိုင်ႈတူဝ်ၼိုင်ႈတူဝ်ၵူၺ်း ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ဝူဝ်းတူဝ်ၼႆႉၵေႃႈ ၶတ်းၸႂ်မဵင်ႇထႅင်ႈၶႃႈၼေႃႈ။ မဵင်ႇၵေႃႈ လုၵ်ႈၵေႃႈၵိူတ်ႇမႃးထႅင်ႈ ၵိူတ်ႇမႃးပွၵ်ႈလဵဝ်သွင်တူဝ်ၼႆၶႃႈဝႃႈၼႆ။ ႁူဝ် ဢွၵ်ႇမႃးသွင်တူဝ်ၶႃႈၼေႃႈ။ ၵမ်းၼႆႉ မဵင်ႇထႅင်ႈ ဢွၵ်ႇမႃးထႅင်ႈတူဝ်ၼိုင်ႈၵေႃႈ ႁူမ်ႈၵေႃႈပဵၼ်ၵႂႃႇသီႇတူဝ်ၼႆဢေႃႈ။ ၵူၺ်းၵႃႈဝႃႈ တႃႇတူဝ်ၼိုင်ႈတႄႉၵေႃႈ လူႉသဵင်ႈၵႂႃႇၼႆ မိူဝ်ႈလဵဝ်တႄႉၵေႃႈ ၵိုတ်းယူႇသၢမ်တူဝ်ၼႆၶႃႈ။ မၼ်းၸၢႆးလၢတ်ႈဝႃႈ ပဵၼ်လွင်ႈတီႈလၢၵ်ႇလၢႆးတႄႉတႄႉ ပဵၼ်လွင်ႈတီႈလၢၵ်ႇလၢႆး ယွၼ်ႉပိူဝ်ႈဝႃႈ မိူဝ်ႈဢွၼ်ၼႃႈၼႆႉ မိူဝ်ႈပေႃႈဢမ်ႇယူႇလီၵေႃႈ ပေႃႈၵေႃႈသမ်ႉၶႂ်ႈလႆႈဝူဝ်း ၶႂ်ႈလဵင်ႉဝူဝ်း ၼမ်ၼမ်ၼၼ်ႉၼႃႇၼႆ။ ဢေႃႈ ၵမ်းၼႆႉၼႆ တေလႆႈဝႃႈၸိူင်ႉႁိုဝ် ၵမ်းၼႆႉၼႆ ဝူဝ်းၵေႃႈၵိူတ်ႇမႃးပွၵ်ႈလဵဝ်သီႇတူဝ်ၼေႃႈ ပဵၼ်တူဝ်ၽူႈသွင်တူဝ် တူဝ်မႄႈသွင်တူဝ်ၼႆၼေႃႈ။ မၼ်းၵေႃႈပဵၼ်မႃးတႄႉ ၸွမ်းၼင်ႇလွင်ႈ ၶႂ်ႈလႆႈၶႂ်ႈပဵၼ်ၶွင်ပေႃႈ ဢၼ်ပေႃႈယၢမ်ႈလၢတ်ႈယၢမ်ႈဝူၼ်ႉဝႆႉၼၼ်ႉၼႆဢေႃႈ။ ၶဝ်ၵေႃႈဝႃႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်ယၢမ်ႈလဵင်ႉဝူဝ်းၼၼ်ႉ ဝူဝ်းပီႈၼွင်ႉၶႃႈ ၵိူတ်ႇလုၵ်ႈလၢႆတူဝ် ၸွႆႈလၢတ်ႈပၼ်ၽွင်ႈၸွင်ႇလႆႈၶႃႈ။ မိူဝ်ႈၵႆႈၶႃႈၵႂႃႇႁႃတူၺ်းၶေႃႈမုၼ်းတႄႉ ၶဝ်ဝႃႈ ပုင်ႇမၢၼ်ႇမၼ်းၶႃႈၼေႃႈ ဝူဝ်းၼႆႉ မၼ်းတေ ၼိုင်ႈပွၵ်ႈၼႆႉ မၼ်းၵိူတ်ႇလုၵ်ႈၼိုင်ႈတူဝ်ၵူၺ်းၼႆၶႃႈဝႃႈ။ ပွၵ်ႈၼႆႉၵိူတ်ႇသီႇတူဝ်ၼႆတႄႉၵေႃႈ တေလႆႈဝႃႈလၢၵ်ႇလၢႆးဝႆႉၸိူင်ႉၼႆ။ ၾၢႆႇၼိုင်ႈ ပေႃႈၶဝ်ၵေႃႈသမ်ႉၶႂ်ႈလဵင်ႉ ၶႂ်ႈလႆႈဝူဝ်းၼမ်ႁေ ပေႃႈၶဝ်ၵေႃႈ သဵင်ႈၵႂႃႇမိူဝ်ႈလိူၼ်တီႈပူၼ်ႉမႃး ၽိူဝ်ႇဝႃႈလိူၼ်ၼႆႉ ဝူဝ်းသမ်ႉၵိူတ်ႇလုၵ်ႈ ဝူဝ်းသမ်ႉၵိူတ်ႇမႃးပဵၼ်သီႇတူဝ်ၼႆၶႃႈၼေႃႈ။ ၶဝ်ၵေႃႈႁၼ်ဝႃႈ မၼ်းၵေႃႈလၢၵ်ႇလၢၵ်ႇလၢႆးလၢႆးဝႆႉၼင်ႇၵဝ်ႇၼေႃႈ ႁဵတ်းၸိူင်ႉၼႆဝႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈငိုၼ်းလွင်ႈတွင်းဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်လွင်ႈယႂ်ႇၶႃႈၼႃႇ ၶႃႈတေ မၼ်းပဵၼ်လွင်ႈငိုၼ်းလွင်ႈတွင်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈငိၼ်းၶၢဝ်ႇဝႃႈ တွၼ်ႈတႃႇၵူၼ်းတီႈၸႂ်ႉ မေႃႇပၢႆႇပႅင်းၵိင်းၶႃႈၼေႃႈ တေၸႂ်ႉလႆႈတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵူၺ်းယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ယေးငိုၼ်းၵမ်ႇပေႃးၸႃႇ KBZ Pay ၶႃႈၼေႃႈ ဢွၵ်ႇလိၵ်ႈဝႆႉဝႃႈ ယွၼ်ႉပိူဝ်ႈဝႃႈ ပၵ်းပိူင်မီးလွင်ႈလႅၵ်ႈလၢႆႈလႄႈ မၢႆယေးငိုၼ်းဢၵွင်ႉ K Pay ၸိူဝ်းၼၼ်ႉ တေဢမ်ႇၸႂ်ႉလႆႈမၢႆၾူၼ်းထႆးယဝ်ႉသေ ၸႂ်ႉလႄႈ မၢႆၾူၼ်း မိူင်းႁူမ်ႈတုမ်မျၢၼ်ႇမႃႇ မဵဝ်းလဵဝ်ၵူၺ်းယဝ်ႉ ႁဵတ်းၼႆၶႃႈဢေႃႈ။ ၾၢႆႇယေးငိုၼ်း KBZ Pay တႅမ်ႈတွပ်ႇဝႆႉ တီႈၼႂ်းသိုဝ်ႇတူင်ႇၵူၼ်းဝႆႉဝႃႈ ယၢမ်းၽွင်းတေႃႈလဵဝ် ပၵ်းပိူင်မီးလွင်ႈလႅၵ်ႈလၢႆႈလႄႈ ဢၶွင်ႉ ၶေႇၽေး တေၸႂ်ႉလႆႈမၢႆၾူၼ်း မိူင်းႁူမ်ႈတုမ်ၵူၺ်းယဝ်ႉ ဝႃႈၸိူင်ႉၼႆ။ မၢႆ KBZ Pay ၶဝ်ပွင်ႇလႅင်းဝႆႉထႅင်ႈဝႃႈ ယၢမ်းလဵဝ် ၸိူဝ်းဢၼ်ဢဝ်မၢႆၾူၼ်းထႆးသေၵေႃႈ ပိုတ်ႇဢၶွင်ႉ ၶေႇၽေးဝႆႉၼၼ်ႉ တေၵိုတ်းယင်ႉဝႆႉ ၵၢၼ်ဢူၼ်းငိုၼ်းဝႆႉ ၸူဝ်ႈၶၢဝ်းသေ ဢၶွင်ႉဢၼ်ဢဝ်မၢႆၾူၼ်းထႆး ၽွၵ်ႈဝႆႉၼၼ်ႉၼႆ ႁႂ်ႈလႅၵ်ႈလၢႆႈ ဢဝ်မၢႆၾူၼ်းမိူင်းႁူမ်ႈတုမ်သေၵေႃႈ ၽွၵ်ႈဢဝ်ၶိုၼ်း။ ပုၼ်ႈတႃႇတေလႅၵ်ႈလၢႆႈမၢႆၾူၼ်းၼၼ်ႉၵေႃႈ ႁႂ်ႈဢပ်ႉတဵတ်ႉ ဢႅပ်ႉပလီႇၶေးသျိၼ်း ၶေႇၽေး ဢၼ်မႂ်ႇ ဝႃးသျိၼ်း 5.8.1 သေ ယဝ်ႉၵေႃႈ ၶိုၼ်းၶဝ်ႈလၢႆႈမၢႆၾူၼ်း ၼင်ႇၶေႃႈမုၼ်းၼႂ်းဢႅပ်ႉပလီႇၶေးသျိၼ်း ယွၼ်းဝႆႉၼၼ်ႉ ၸိူင်ႉၼႆဢေႃႈ။ ၵဵဝ်ႇၵပ်းဝႆႉလွင်ႈ KBZ Pay ၶဝ်လႅၵ်ႈလၢႆႈလွင်ႈၼႆႉသေၵေႃႈ ႁႅင်းၵၢၼ်မိူင်းႁူမ်ႈတုမ် ဢၼ်မီးဝႆႉယူႇတီႈၼႂ်းမိူင်းထႆးၸိူဝ်းၼၼ်ႉ မီးလွင်ႈထတ်းသၢင်လွင်ႈၼႆႉ ႁၢဝ်ႈႁၢဝ်ႈႁႅင်းႁႅင်း။ ပေႃးယဝ်ႉၵေႃႈ လွင်ႈၵူၼ်းၼႂ်းမိူင်းႁူမ်ႈတုမ် ၸႂ်ႉတိုဝ်းၶေႇၽေးသေ ဢူၼ်းငိုၼ်းၼၼ်ႉၵေႃႈ ထုၵ်ႇလႅၼ်ထွၼ်ဢွၵ်ႇငိုၼ်းၼႂ်းဢၶွင်ႉ သုၼ်ႇတူဝ်လႄႈ မီးလွင်ႈဢမ်ႇႁၢၼ်ႉၸႂ်လွင်ႈၼႆႉ တင်းၼမ်တင်းလၢႆၼႆၶႃႈဢေႃႈ။ ၼႂ်းလိၵ်ႈၶဝ်ပႃးဝႆႉထႅင်ႈဝႃႈ လႆႈတႄႇၵပ်းသိုပ်ႇပၼ် ၶေႇၽေး မိူဝ်ႈပီ 2018 သေ ၼႂ်းၶၢဝ်းတၢင်း 10 ပီ မုင်ႈမွင်းတေလႆႈၼမ်ႉတွၼ်းၼိူဝ်မၼ်း 30 လၢၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ Source 11 Media Group ၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈယႂ်ႇၼႆၶႃႈ ပီႈၼွင်ႉၶႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈလဵဝ်ၼႆႉ ၵၢၼ်ငိုၼ်းၵၢၼ်တွင်းၼႆႉၵေႃႈ ႁဝ်းၶႃႈလူဝ်ႇသတိႁႅင်းႁႅင်းၶႃႈၼေႃႈ တွၼ်ႈတႃႇၵူၼ်းတီႈဢၼ်ၸႂ်ႉငိုၼ်းတီႈၼႂ်းပၢၼ်ႇ လႄႈၸိူင်ႉၼႆ ပေႃႇလသီႇမၼ်းၵေႃႈ သမ်ႉၸၢင်ႈမီးလွင်ႈလႅၵ်ႈလၢႆႈ ႁဵတ်းၼႆၼၼ်ႉၶႃႈၼႃ။ ၵမ်းၼႆႉ သမ်ႉမီးၵႂၢမ်းထၢမ်ထႅင်ႈယူႇဝႃႈ သင်ဝႃႈဢမ်ႇၸႂ်ႉၶေႇပေးယဝ်ႉၼႆၵေႃႈ ပေႃးဝႃႈႁဝ်းၶႃႈဢဝ်ပၢပ်ႈႁေ ၵႂႃႇထွၼ်ငိုၼ်းတႄႉ လႅပ်ႈတေဢမ်ႇမီးလွင်ႈၶွင်ႉၶမ်ႁိုဝ် ႁႄႉၼေႃႈ။ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၶႃႈၼႃ။ မၢင်ၵေႃႉၵေႃႈဝႃႈ ဢမ်ႇပေႃး တေလႆႈဝႃႈၸိူင်ႉႁိုဝ် ဢမ်ႇပေႃးဢုၼ်ႇၸႂ် မိူဝ်ႈလဵဝ်ၼႆႉၵေႃႈ မႆႈၸႂ်ငိုၼ်းၸဝ်ႈၵဝ်ႇဝႆႉယူႇ လႄႈၸိူင်ႉၼႆၵေႃႈမီးၶႃႈၼေႃႈ။ ဢေႃႈၶႃႈ ငဝ်းလၢႆးတေပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ဢတိၵဢၼ်လမ်ႇလွင်ႈ ဢၼ်ႁဝ်းၶႃႈႁဵတ်းလႆႈတႄႉၵေႃႈ ပႂ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼေႃႈ ဝႃႈမီးၸိူင်ႉႁိုဝ်ၸိူင်ႉႁႃ ပေႃႇမႃးၽွင်ႈၸိူင်ႉႁိုဝ်ၼႆၼၼ်ႉၶႃႈၼႃၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။